ၸူမ်း ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 25 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းၽုတ်းၼႆႉၼေႃႈၶႃႈ ယၢမ်း 10 မူင်း 53 ၼႃးထီးၶႃႈ မိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ် ပွၵ်ႉလႆႈတိုၼ်ႇၼႆႉၼေႃႈ ၵေႃႈ ၶႂ်ႈမႃးပွၵ်ႈ ပီႈၼွင်ႉတႆးၶႃႈ ႁႂ်ႈတူင်ႉတူဝ်လႄႈ တူင်ႉတိုၼ်ႇ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ထိုင်ၶၢဝ်းယၢမ်းယဝ်ႉၼႆႉ တီႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇဝႆႉ ၼႂ်းမိူင်းသၼ်လွႆၸိုင်ႈတႆးၵေႃႈလီ ၼႂ်းမိူင်းၸိုင်ႈထႆးၵေႃႈယဝ်ႉ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၵေႃႈ ယႃႇပေလိုမ်းၼႃႇ ႁဝ်းၶႃႈပဵၼ်ပီႈၼွင်ႉတႆး လူဝ်ႇလႆႈမေႃႁၵ်ႉၵၼ် လႄႈ လူဝ်ႇလႆႈမေႃၽွမ်ႉႁူမ်ႈၵၼ် လႄႈ လူဝ်ႇလႆႈမေႃၸွႆႈထႅမ်ၵၼ်ၼႆႉၼေႃႈ။ ၼင်ႇႁဝ်းၶႃႈ တေလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ယၢမ်ႈမီးမႃးၼၼ်ႉၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ တေမႃးဢၢၼ်ႇၼႄ ပီႈၼွင်ႉၽူႈပၼ်ႁႅင်းၶႃႈ ၶႃႈၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ တပ်ႉပၢင်ၸုလႄႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် တီႈဢိူင်ႇဝၢၼ်ႈၸၢမ် ၸႄႈဝဵင်းၼမ်ႉတူႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွႆႈထႅမ်ၶိူင်ႈၵမ်ႉၵႅမ် ၽၢႆႇၾႆးယူႇလီ တီႈပေႃႈမႄႈၵူၼ်းမိူင်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈဝႃႈ ယွၼ်ႉလွင်ႈႁူမ်ႇလူမ်ႈသေ ယင်းတိုၵ်ႉလူဝ်ႇသိုပ်ႇပိၵ်ႉဢိုတ်းလႅင်းဢိၼ်ႇထိူဝ်ႇၼႅတ်ႉ တီႈၼႂ်းမိူင်းရၶႅင်ႇယူႇ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢဝ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယၢဝ်းၼႆႉၼေႃႈ ဢွၼ်ၵၼ်မႃးၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ၼင်ႇပေႃးတေလႆႈပဵၼ်ႁႅင်းၸႂ်ၼႆႉၼေႃႈ ပၼ်ၶႃႈၸၢႆးၼုမ်ႇ ႁႂ်ႈပေႃးလႆႈႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈၼမ်ၼမ်ၶႃႈ။ ယဝ်ႉၵေႃႈ သင်ပီႈၼွင်ႉတႆးၶႃႈ မႃးၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း တီႈၼႂ်းၶျွင်ႈယူႇထုပ်ႉၶႃႈႁဝ်း ၸၢႆးၼုမ်ႇၼႆႉၼေႃႈ။ ပီႈၼွင်ႉတႆးၶႃႈၼႆႉၵေႃႈ တေဢမ်ႇလႆႈတူၵ်းၶၢဝ်ႇ တေလႆႈၶိုတ်းတၼ်းၶၢဝ်ႇ ဝႃႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၶၢဝ်ႇၵူႈလွင်ႈလွင်ႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ။ တပ်ႉပၢင်ၸုလႄႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၶဵင်ႈၶႅင်ၵၢၼ်သိုၵ်း တေႃႇၵၼ်တီႈဢိူင်ႇဝၢၼ်ႈၸၢမ် ၸႄႈဝဵင်းၼမ်ႉတူႈၼႆႉၼေႃႈ။ မိူဝ်ႈဝႃးၼႆႉ တပ်ႉပၢင်ၸုလႄႈ သၢႆသိုၵ်း တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ တီႈဢိူင်ႇဝၢၼ်ႈၸၢမ်လႄႈ ႁဵတ်းႁႂ်ႈၵူၼ်းမိူင်း ၼႂ်းပိုၼ်ႉတီႈႁိမ်းႁွမ်း ၸိူဝ်းၼၼ်ႉ လၢႆဝၢၼ်ႈ လႆႈဢွၵ်ႇဝၢၼ်ႈယၢၼ်ႁိူၼ်းတင်းၼမ်ၼႆယဝ်ႉ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 2020 မိူဝ်ႈဝႃးၼႆႉၼႆႉၼေႃႈ တီႈၼႂ်းဢိူင်ႇဝၢၼ်ႈၸၢမ်ၼၼ်ႉ သိုၵ်းတပ်ႉပၢင်ၸုလႄႈ သၢႆသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉသေ ႁဵတ်းႁႂ်ႈ ပီႈၼွင်ႉၵူၼ်းဝၢၼ်ႈၼႃးၵႄး ၼႃးၵဵင်း ဝၢၼ်ႈပဵင်းလူင် ဝၢၼ်ႈၶုၼ်ၵျွင်း ဢိူင်ႇဝၢၼ်ႈၸၢမ် ၸႄႈဝဵင်းၼမ်ႉတူႈ ၸိူဝ်းၼၼ်ႉ လႆႈ လၢႆလၢႆဝၢၼ်ႈ လႆႈဢွၼ်ၵၼ် ငိူင်ႉဝႄႈ ပၢႆႈမႃးသွၼ်ႈဝႆႉတီႈဝတ်ႉဝၢၼ်ႈၸၢမ် မွၵ်ႈ 200 ပၢႆပၢႆၼႆယဝ်ႉ။ သိုပ်ႇသေၼၼ်ႉယဝ်ႉ လႆႈႁူႉထႅင်ႈဝႃႈ တပ်ႉပၢင်ၸုၶဝ် ၸႂ်ႉႁႂ်ႈသၢႆသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ထွႆဢွၵ်ႇတၢင်းပွတ်း ၼႃးၵႄး ၸိူဝ်းၼႆႉထႅင်ႈၼႆယဝ်ႉ။ ထိုင်ၶၢဝ်းယၢမ်းလဵဝ်ၵေႃႈ တင်းသွင်ၽၢႆႇ တိုၵ်ႉမီးလွင်ႈၶဵင်ႈၶႅင်ၵၼ်ဝႆႉယူႇၼႆယဝ်ႉ။ လႆႈႁူႉၸွမ်းၶၢဝ်ႇမီးၼင်ႇၼႆၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိင်မႃးတီႈၶၢဝ်ႇ ၶွင်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၼေႃႈ။ ဢၼ်ၼႆႉၵေႃႈ သိုၵ်းတပ်ႉပၢင်ၸုၼႆၼေႃႈ ၵေႃႈၸုမ်းဢူၺ်းလီပွတ်းႁွင်ႇၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေထွႆၶႃႈ ပီႈၼွင်ႉတႆး တပ်ႉသိုၵ်းၸိုင်ႈတႆးၶႃႈၼႆၼေႃႈ။ ႁဝ်းၶႃႈပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၼႆၼေႃႈ။ သင်ဝႃႈၶႃႈထွႆၼႆၵေႃႈ ႁဝ်း ႁဝ်းၶႃႈတေဢမ်ႇမီးတီႈယူႇယဝ်ႉၼႆႉၼေႃႈ။ ၵမ်းၵေႃႈထွႆပၼ်မၢၼ်ႈ ၵမ်းၵေႃႈထွႆပၼ်တပ်ႉပွင်းၸုၼႆႉၼေႃႈ။ ဢမ်ႇလူဝ်ႇထွႆၶႃႈ မၢင်ပဵၼ်မၢင် တိုၵ်းပဵၼ်တိုၵ်းၼႆႉၼေႃႈ။ ပဵၼ်ၵေႃႉၸၢႆးႁႂ်ႈႁတ်းႁၢၼ်ၼႆႉၼေႃႈ ႁၢပ်ႇၵၢၼ်ဝၢၼ်ႈမိူင်း ဢမ်ႇလူဝ်ႇၵူဝ် လႄႈၵေႃႈဢမ်ႇလူဝ်ႇပၢႆႈၼႆႉၼေႃႈ။ ၵွပ်ႈဝႃႈ သင်ႁဝ်းၶႃႈပၢႆႈ ႁဝ်းၶႃႈထွႆ တီႈယူႇႁဝ်းၶႃႈၼႆႉၵေႃႈ တေဢမ်ႇမီးယဝ်ႉၶႃႈ။ ၵမ်းၼိုင်ႈၵေႃႈထွႆ သွင်ပွၵ်ႈၵေႃႈထွႆၼႆႉၼေႃႈ။ ၵမ်းထွႆပၼ်တပ်ႉပွင်းၸု ၵမ်းၵေႃႈထွႆပၼ်သိုၵ်းမၢၼ်ႈၶဝ်ၼႆႉၼေႃႈ။ သင်ဝႃႈၶႃႈထွႆ ၵမ်းလိုၼ်းမႃး ႁဝ်းၶႃႈပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း သမ်ႉတေဢမ်ႇမီးတီႈယူႇတီႈသဝ်း သမ်ႉတေၵႂႃႇယူႇတီႈလႂ်ၶႃႈ။ သင်ဝႃႈၶႃႈထွႆပၼ်ပိူၼ်ႈတိၵ်းတိၵ်းၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈႁဝ်းၶႃႈ ဢမ်ႇလူဝ်ႇသႂ်ႇၵႄႈထွႆယဝ်ႉၼႆႉၼေႃႈ သႂ်ႇၵႄႈၵႂႃႇတၢင်းၼႃႈတေလီၵႂႃႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေထွႆလင်ၼႆႉၼေႃႈ။ ၵေႃႈပဵၼ်ၸိူင်ႉႁိုဝ်မႃးၵေႃႈယႃႇ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၵေႃႈ ပၼ်ႁႅင်းယူႇ ၵူႈၵေႃႉၵူႈၵူၼ်းၼႆႉၼေႃႈ။ ႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ တေႃႇသူႈၽူႈၶဵၼ်လႄႈ လိုပ်ႈတိုၵ်းၽူႈၶဵၼ် ႁႂ်ႈဢဝ်ၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တေပဵၼ်ၼႆမႃး တီႈတၢင်းႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွႆႈထႅမ်ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ တီႈပေႃႈမႄႈၵူၼ်းမိူင်းၼႆႉၼေႃႈ။ ယွၼ်ႉၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 တိုၵ်ႉမီးလွင်ႈၽႄႈလၢမ်း တီႈၼႂ်းမိူင်းႁူမ်ႈတုမ်သေ ၼင်ႇႁိုဝ်ပေႃးတေပဵၼ်လွင်ႈ ၵမ်ႉၸွႆႈၽၢႆႇပၢႆးယူႇလီၼၼ်ႉၼႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢဝ်ၶိူင်ႈၵမ်ႉၵႅမ် ပၢႆးယူႇလီလႄႈ ၶူဝ်းၶွင်ၵိၼ်ယမ်ႉ မႃးၸွႆႈထႅမ်ပေႃႈမႄႈၵူၼ်းမိူင်း။ မိူဝ်ႈဝႃးဝၼ်းထီႉ 23 လိူၼ်ထူၼ်ႈ 6 2020 ၶႃႈ လိူၼ် 8 မႂ်ႇ 4 ၶမ်ႈ ပီတႆး 2114 ၼီႈ ၼင်ႇႁိုဝ်ပေႃးတေပဵၼ်လွင်ႈၵမ်ႉၸွႆႈ ၵႅတ်ႇၶႄႁႄႉၵင်ႈလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၼၼ်ႉၼႃႇ ၸွမ်းၼင်ႇပွင်ပဵၼ်လႆႈယူႇတီႈ ၵေႃၵမ်ၵၢၼ် ပွင်သၢင်ႈလွင်ႈငမ်းယဵၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ လႆႈဢဝ်ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ လႄႈ ၶူဝ်းၶွင်ၵိၼ်ယမ်ႉ သူင်ႇပၼ်တီႈလုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း ဝႃႈၼႆ။ ၼင်ႇႁိုဝ်ပေႃႈမႄႈၵူၼ်းမိူင်း ပေႃးတေလႆႈႁပ်ႉလွင်ႈၸွႆႈထႅမ်ၼၼ်ႉၵေႃႈ ယူႇတီႈ ၸဝ်ႈသိုၵ်းၸုမ်းမိူင်းၼႆႉၼေႃႈ ၽူႈၵွၼ်းလုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ လႆႈလူင်းပိုၼ်ႉတီႈ ဢဝ်ၽႃႈတူမ်းသူပ်း ၼမ်ႉယႃႈလၢင်ႉမိုဝ်း ယႃႈၶႃႈၸိူဝ်ႉမႅင်း ဢိၵ်ႇတင်းၶူဝ်းၶွင်ၵိၼ်ယမ်ႉ ၸွႆႈထႅမ်ပၼ်ပေႃႈမႄႈၵူၼ်းမိူင်း ပီႈၼွင်ႉၸၢဝ်းလွႆၼႃႇ ဝၢၼ်ႈသူၼ်ၵျွင်း ဝၢၼ်ႈယၢၼ်းၵုင်း ပွၵ်ႉ 4 ဝဵင်းၵဵင်းတုင် တႃႇ 15 လင်ႁိူၼ်း ႁူဝ်ၼပ်ႉၵူၼ်း 120 ၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 2020 လိူၼ် 8 လွင်ႈ 2 ၶမ်ႈ လိူၼ် 8 မႂ်ႇ 2 ၶမ်ႈၼႆႉၼေႃႈ ပီတႆး 2114 ၼီႈ ပူၼ်ႉမႃးၼၼ်ႉၵေႃႈ ယူႇတီႈ ၸဝ်ႈသိုၵ်းၸုမ်းမိူင်းၼႆႉၼေႃႈ ၽူႈၵွၼ်းလုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဝဵင်းၵဵင်းတုင် လႄႈ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ လႆႈလူင်းပိုၼ်ႉတီႈ ဢဝ်ၶိူင်ႈၵမ်ႉၵႅမ် ၽၢႆႇပၢႆးယူႇလီ လႄႈ ၶူဝ်းၶွင်ၵိၼ်ယမ်ႉ ၸွႆႈထႅမ်ပေႃႈမႄႈၵူၼ်းမိူင်း ၸၢဝ်းတႆး လႄႈ ၸၢဝ်းလွႆ ၼႂ်းဢိူင်ႇလွႆလူင် ဝဵင်းၵဵင်းတုင် ႁူမ်ႈတင်းမူတ်း 117 လင်ႁိူၼ်း ႁူဝ်ၼပ်ႉၵူၼ်း 506 ၵေႃႉ ၼႆယဝ်ႉ။ ၸူဝ်ႈၽွင်းယၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 တိုၵ်ႉမီးလွင်ႈၽႄႈလၢမ်းယူႇၼႆႉ ၼင်ႇႁိုဝ်ပေႃႈမႄႈၵူၼ်းမိူင်းႁဝ်း ပေႃးတေလႆႈႁပ်ႉလွင်ႈၵူတ်ႇထတ်းပၢႆးယူႇလီ လႄႈ လႆႈထွမ်ႇၵႂၢမ်းႁူႉ ၵဵဝ်ႇလူၺ်ႈၽေးၶဵၼ်လူင် ယႃႈမဝ်းၵမ် ဢိၵ်ႇတင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၼၼ်ႉၼႃႇ မေႃယႃ ၽၢႆႇပၢႆးယူႇလီ တပ်ႉသိုၵ်းၸိုင်ႈတႆး RCSS တေၶတ်းၸႂ်ႁဵတ်းသၢင်ႈၵႂႃႇ ၸွမ်းၼင်ႇပွင်ပဵၼ်လႆႈလႄႈ ၸွမ်းၼင်ႇၶဝ်ႈထိုင်လႆႈသေ ယူႇတီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းၵေႃႈ လႆႈၽၢၵ်ႇၶေႃႈၵႂၢမ်းထိုင် ပေႃႈမႄႈၵူၼ်းမိူင်း ၼိုင်ႈ ၵူၼ်းမိူင်းႁဝ်းၵူႈၵေႃႉ ဝႆႉသတိၼမ်ၼမ် ယႃႇယူႇလူမ်လၢမ် ႁႂ်ႈဢွၼ်ၵၼ်လုမ်းလႃး တူဝ်ႁင်းၽႂ်ႁင်းမၼ်း။ သွင် ၶၢဝ်းတၢင်းမီးလွင်ႈယၢပ်ႇၽိုတ်ႇၼႆႉ ၼႂ်းဝၢၼ်ႈၼႂ်းဢိူင်ႇ ႁႂ်ႈမေႃၽွမ်ႉၵၼ် ၸွႆႈထႅမ်ၵၼ်။ ၶေႃႈထီႉသၢမ် ၸွမ်းဝၢၼ်ႈၸွမ်းႁိူၼ်း ႁႂ်ႈႁဵတ်း လိူမ်ႈမူတ်းသႂ် ယႃႇႁႂ်ႈယေႃးၵႃႇတၢင်းပဵၼ်ၽႄႈလၢမ်းငၢႆႈ။ သီႇ ႁႂ်ႈၵိၼ်ပၼ်ၼမ်ႉၼမ်ၼမ်လႄႈ သုၵ်ႈလၢင်ႉမိုဝ်း ႁႂ်ႈယူႇမူတ်းသႂ်တႃႇသေႇၼႆယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိင်ႈမႃးၶၢဝ်ႇၶွင်ဝႅပ်ႉသၢႆႉတႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆၼေႃႈ။ ဢေႃႈၶႃႈ ၵေႃႈမႅၼ်ႈယဝ်ႉၶႃႈ ၽွင်းယၢမ်း ၶူဝ်ႊဝိတ်ႉ 2019 တိုၵ်ႉၽႄႈလၢမ်းယူႇယၢမ်းလဵဝ်ၼႆၼေႃႈ ႁဝ်းၶႃႈ လူဝ်ႇလႆႈဝႆႉသတိ ဝီႇရိယၼမ်ၼမ်ၼႆၼေႃႈ ၵႆႉလၢင်ႉပၼ်မိုဝ်း ယဝ်ႉၵေႃႈ သႂ်ႇၽႃႈ တူမ်းသူပ်းတူမ်းပၢၵ်ႇၼႆၼေႃႈ ႁဝ်းၶႃႈ တေလွတ်ႈၽေးၶဵၼ် ၶူဝ်ႊဝိတ်ႉ 2019 ၼႆႉၵႂႃႇလႆႈၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈဝႃႈၼႆ ယွၼ်ႉလွင်ႈႁူမ်ႇလူမ်ႈသေ ယင်းတိုၵ်ႉသိုပ်ႇပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ ၼႂ်းမိူင်းရၶႅင်ႇယူႇၼႆၼေႃႈ။ မိူဝ်ႈသိုၵ်းမၢၼ်ႈလၢတ်ႈဝႃႈ ယွၼ်ႉလွင်ႈႁူမ်ႇလူမ်ႈၼႂ်းပိုၼ်ႉတီႈသေ ယင်းတိုၵ်ႉလူဝ်ႇသိုပ်ႇပိၵ်ႉဢိုတ်းဝႆႉ လႅင်းဢိၼ်ႇထႃႇၼႅတ်ႉ ၼႂ်းမိူင်းရၶႅင်ႇပွတ်းႁွင်ႇယူႇၼႆယဝ်ႉၼႆၼေႃႈ။ မိူဝ်ႈဝႃး ဝၼ်းထီႉ 23 လိူၼ်ထူၼ်ႈ 6 2020 ၶႃႈ လိူၼ် 8 မႂ်ႇ 4 ၶမ်ႈ ပီတႆး 2114 ၼီႈ တီႈၼႂ်းပၢင်သပ်းလႅင်းၸႅင်ႈၶၢဝ်ႇ တပ်ႉသိုၵ်းမၢၼ်ႈ ဢၼ်ၸႂ်ႉႁဵတ်းတီႈဝဵင်းၼေႇပျီႇတေႃႇၼၼ်ႉ ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ယွၼ်ႉဝႃႈ ၶေႃႈမုၼ်းလိုၵ်ႉလပ်ႉ တပ်ႉသိုၵ်းမၢၼ်ႈ တီႈမိူင်းရၶႅင်ႇ ၵႆႉၵႆႉ ႁူဝ်ႈဢွၵ်ႇၼိူဝ်ဢိၼ်ႇထႃႇၼႅတ်ႉ ၶေႃႈၵႂၢမ်းဢၼ်ႁဵတ်းႁႂ်ႈၸႅၵ်ႇၽႄၸၢဝ်းၶိူဝ်းၼၼ်ႉၵေႃႈ ၵႆႉလႆႈႁၼ်ပိုၼ်ၽႄႈၼိူဝ်ဢိၼ်ႇထႃႇၼႅတ်ႉလႄႈ လႆႈတုၵ်းယွၼ်းၽၢႆႇလူင်ပွင်ၸိုင်ႈဝႆႉ ႁႂ်ႈပိၵ်ႉဢိုတ်းဝႆႉလႅင်းဢိၼ်ႇထႃႇၼႅတ်ႉၼေႃႈသေ တႃႇတေၶိုၼ်းပိုတ်ႇၽုၺ်ႇ လႅင်းဢိၼ်ႇထႃႇၼႅတ်ႉတႄႉ ၽၢႆႇသိုၵ်းမၢၼ်ႈ ဢမ်ႇပႆႇမီးၶေႃႈႁၼ်ထိုင်သင်ၼႆယဝ်ႉ။ လူင်ပွင်ၸိုင်ႈ ပိၵ်ႉဢိုတ်းဝႆႉလႅင်းဢိၼ်ႇထႃႇၼႅတ်ႉ မိူင်းရၶႅင်ႇပွတ်းႁွင်ႇၼၼ်ႉၼႃႇ ၼႂ်းၸႄႈဝဵင်း မွင်ႇတေႃး၊ ပူးတီးတွင်ႇ၊ ယႃႉတေးတွင်ႇ၊ ပုင်ႇၼႃးၸုၼ်း၊ ၵျွၵ်ႉတေႃႇ၊ မွၵ်ႉဢူး၊ ဝဵင်းမိၼ်းပျႃး၊ မေႃႇပုင်ႇ ပႅတ်ႇၸႄႈဝဵင်း ၼႂ်းမိူင်းရၶႅင်ႇလႄႈ ဝဵင်းပလဵတ်ႉဝႃႉ မိူင်းၶျၢင်း ႁူမ်ႈတင်းမူတ်း ၵဝ်ႈၸႄႈဝဵင်း တႄႇၸဵမ်မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 2019 ပူၼ်ႉမႃးၼၼ်ႉသေ ၶိုၼ်းပိုတ်ႇၽုၺ်ႇပၼ်ၶိုၼ်း ဝဵင်းမွၵ်ႉတေႃး ဝဵင်းလဵဝ်ၵူၺ်းၼႆယဝ်ႉ။ ၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ သိုၵ်းမၢၼ်ႈလႄႈတင်း သိုၵ်းရၶႅင်ႇ AA ယင်းတိုၵ်ႉပဵၼ်ပၢင်တိုၵ်းၵၼ်ယူႇ ႁၢၼ်ႉတေႃႇဝၼ်းမိူဝ်ႈလဵဝ်ၼႆသေ မီးၵူၼ်းမိူင်း လႆႈတိူဝ်ႉမၢတ်ႇၸဵပ်းလူႉတၢႆ ယွၼ်ႉပၢင်တိုၵ်းလႄႈ လႆႈပၢႆႈၽေးတင်းၼမ်ၼႆယဝ်ႉ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 2020 လိူၼ် 8 မႂ်ႇ 3 ၶမ်ႈ ပီတႆး 2114 ၼႆႉၼၼ်ႉၵေႃႈ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ သိုၵ်းရၶႅင်ႇ AA လၵ်ႉမုတ်းပိုတ်းယိုဝ်း ၵႃးတပ်ႉပႂ်ႉလႅၼ်လိၼ် ၼိူဝ်သဵၼ်ႈတၢင်းၵႃး ဢၢင်းမေႃႇၼႆႉၼေႃႈ မွင်ႇတေႃး ၸႄႈဝဵင်းယႃႉတေးတွင်ႇလႄႈ ပလိၵ်ႈမၢၼ်ႈ လႆႈလူႉတၢႆၵႂႃႇသီႇၵေႃႉ မၢတ်ႇၸဵပ်းႁၢဝ်ႈႁႅင်းထႅင်ႈသီႇၵေႃႉၼႆယဝ်ႉ။ ဝၢႆးသေထုၵ်ႇမုတ်းယိုဝ်းယဝ်ႉၼၼ်ႉ သွင်ၽၢႆႇမီးလွင်ႈပိုတ်းယိုဝ်းတုမ်ႉတွပ်ႇၵၼ်ၶိုၼ်းသေ တပ်ႉသိုၵ်းမၢၼ်ႈလႆႈၵႂႃႇပိုတ်းယိုဝ်းၸွႆႈပလိၵ်ႈမၢၼ်ႈယူႇၼႆယဝ်ႉ။ ၼႂ်းလိူၼ်ထူၼ်ႈ 6 2020 ၼႆႉၵူၺ်း သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA မီးလွင်ႈပိုတ်းယိုဝ်းၵၼ် ၼႂ်းၸႄႈဝဵင်း ပုင်ႇၼႃးၸုၼ်း မွၵ်ႉတေႃး ၵျွၵ်ႉတေႃႇ ယႃႉတေးတွင်ႇ မွၵ်ႉဢူး ၼႂ်းမိူင်းရၶႅင်ႇလႄႈ ၸႄႈဝဵင်းပလဵတ်ႉဝႃႉ မိူင်းၶျၢင်း ၸိူဝ်းၼႆႉ ၼႆယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆၼေႃႈ တီႈၼႂ်းမိူင်းရၶႅင်ႇၼႆၼေႃႈ ၵေႃႈမီးယူႇၶိူဝ်းၶိူဝ်းယႂ်ႇယႂ်ႇၼႆၼေႃႈ။ ၵေႃႈ ဢၼ်ၼႆႉၶႃႈ ႁဵတ်းႁႂ်ႈမိူင်းရၶႅင်ႇၼႆႉၵေႃႈ ပွတ်းႁွင်ႇၼႆၼေႃႈ ဢမ်ႇမီးလႅင်းဢိၼ်ႇထႃႇၼႅတ်ႉၼႆၼေႃႈ ဢိၼ်ႇထႃႇၼႅတ်ႉ ႁိုဝ်ဝႃႈ ဢိၼ်ႇထႃႇၼႅတ်ႉၼၼ်ႉယဝ်ႉၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းရၶႅင်ႇၶဝ် ၼႂ်းပႅတ်ႇၸႄႈဝဵင်းၼႆၼေႃႈ ဢမ်ႇမီးလႅင်းဢိၼ်ႇထႃႇၼႅတ်ႉၸႂ်ႉၼႆၼေႃႈ ၵေႃႈဝႃႈ လူင်ပွင်ၸိုင်ႈမၢၼ်ႈၶဝ်ၼႆၼေႃႈ ၵေႃႈသင်ႇပိၵ်ႉဢိုတ်းဝႆႉၼႆၼေႃႈ တင်ႈတႄႇမိူဝ်ႈပီ 2019 ၼႆၼေႃႈ ၼႆႉၵေႃႈ 2020 ဝူၼ်ႉဝႃႈ ၶၢဝ်းတၢင်းၵေႃႈ တေႁိုင်မွၵ်ႈ 1 ပီယဝ်ႉၼႆၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းရၶႅင်ႇၶဝ်ၼႆႉၵေႃႈ လႆႈထူပ်းၺႃးလွင်ႈတၢင်းယၢပ်ႇၽိုတ်ႇၼႆၼေႃႈ တႃႇတေၸႂ်ႉတိုဝ်း ဢိၼ်ႇထႃႇၼႅတ်ႉၼႆၼေႃႈ ၵေႃႈဝႃႈ လူင်ပွင်ၸိုင်ႈမၢၼ်ႈၼႆၼေႃႈ ၵေႃႈတိုၵ်ႉသင်ႇပိၵ်ႉဢိုတ်းဝႆႉယူႇ ႁၢၼ်ႉတေႃႇထိုင်ယၢမ်းလဵဝ်ၼႆၼေႃႈ ၵေႃႈ ၶဝ်ၵေႃႈ လၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈႁူမ်ႇလူမ်ႈၼႆၼေႃႈ ဢဝ်ႁူမ်ႇလူမ်ႈမႃးပဵၼ်ၶေႃႈဢၢင်ႈသေလႄႈ ပိၵ်ႉဢိုတ်းဝႆႉၼႆၼေႃႈ။ လႅင်းဢိၼ်ႇထႃႇၼႅတ်ႉ တီႈၼႂ်းမိူင်းရၶႅင်ႇ ပႅတ်ႇၸႄႈဝဵင်းၼႆႉၼေႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ် တေပိုတ်ႇပၼ်ၶိုၼ်းမိူဝ်ႈလႂ် ဢၼ်ဝႃႈၼၼ်ႉ ဢမ်ႇပႆႇလၢမ်းၶၢတ်ႈလႆႈၼႆႉၼေႃႈ ယဝ်ႉၵေႃႈ ဢမ်ႇပႆႇႁူႉလႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တႃႇၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယၢၼ်ၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ဢွၼ်ၵၼ် ၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉယႃႇ ၶႄႇၶႄႇလီငၢမ်းယဝ်ႉၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ ယၢၼ်မႂ်ႇသုင်ၶႃႈ။